မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 9 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈဢဝ်လွင်ႈတၢင်း သိုၵ်းမၢၼ်ႈမိၼ်းဢွင်ႇလႅင်ႇ ဢွၵ်ႇၶၢဝ်းတၢင်းၵႂႃႇရတ်ႉသျႃး ယဝ်ႉၵေႃႈ ပႄႇလႃႇရုတ်ႉ ယဝ်ႉၵေႃႈ ၶိုၼ်းပွၵ်ႈဝၢႆႇၶိုၼ်းမႃးထိုင်ၼေႇပျီႇတေႃႇ။ ဢၼ်တီႈသိုၵ်းမၢၼ်ႈၵႂႃႇၼၼ်ႉၵေႃႈ လႆႈၵႂႃႇတူၵ်းလူင်း လႆႈၸႂ်ၵၼ်တင်း ရတ်ႉသျႃးၶဝ် တေမီးယူႇ 10 ၶေႃႈၶႃႈၼေႃႈ။ ၶေႃႈတီႈလွင်ႈယႂ်ႇတီႈသုတ်းတႄႉၵေႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇ လႆႈလူင်းလၢႆးမိုဝ်းၵၼ်တင်းရတ်ႉသျႃး တႃႇတေမႃးႁဵတ်းႁူင်းၾႆးၾႃႉ ၼိဝ်းၶလီးယႃးၼႆႉ တီႈၼႆႈၵေႃႈ ရတ်ႉသျႃးၶဝ်ၵေႃႈ တူၵ်းလူင်းလႆႈၸႂ် တင်းသိုၵ်းမၢၼ်ႈမိၼ်းဢွင်ႇလႅင်ႇ။ ႁူင်းၾႆးၾႃႉၼိဝ်းၶလီးယႃးၼႆႉ ဢၼ်ၼၼ်ႉမၼ်းပဵၼ် တႄႉတႄႉမၼ်းတႄႉ မၼ်းၵေႃႈ တႃႇတေမႃးၸႂ်ႉၾႆးၾႃႉ ၵူၺ်းၵႃႈ ဢၼ်ယိူင်းဢၢၼ်းၶွင်သိုၵ်းမၢၼ်ႈတႄႉၵေႃႈ တွၼ်ႈတႃႇတေႁဵတ်း ႁူဝ်ရူပ်ႉၼိဝ်းၶလီးယႃးၼႆႉ မိူၼ်ၸိူင်ႉၼင်ႇ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆႉ ဢၼ်ၼႆႉသိုၵ်းမၢၼ်ႈ ယိူင်းဢၢၼ်းဝႆႉ ဢၼ်ၼႆႉပဵၼ်လွင်ႈယႂ်ႇတီႈသုတ်းၶႃႈၼေႃႈ။ ပေႃးဝႃႈ သိုၵ်းမၢၼ်ႈလႆႈၼိဝ်းၶလီးယႃးမႃးၼႆႉ တႃႇဝႃႈတၢင်ႇမိူင်းတေမႃးမိပ်ႇငႅၼ်းသိုၵ်းမၢၼ်ႈ မိူၼ်ၸိူင်ႉၼင်ႇၵႃႈၵွၼ်ႇဝၼ်းလင်ပူၼ်ႉမႃးၼၼ်ႉ တေယၢပ်ႇ။ ယွၼ်ႉပိူဝ်ႈမိၼ်းဢွင်ႇလႅင်ႇႁၼ်ဝႃႈ သဵၼ်ႈတၢင်းဢွၵ်ႇ သဵၼ်ႈတၢင်းလွတ်ႈ တွၼ်ႈတႃႇသိုၵ်းမၢၼ်ႈ ပေႃးတေမီးဢႃႇၼႃႇ သိုပ်ႇၵုမ်းၵမ်ဝၢၼ်ႈမိူင်းဝႃႈၼၼ်ၼႆႉ လူဝ်ႇလႆႈမီးၼိဝ်းၶလီးယႃး။ ပေႃးဝႃႈမီးၼိဝ်းၶလီးယႃး ပေႃးၼႆၸိုင် မိူၼ်ၸိူင်ႉၼင်ႇဢမေႇရိၵၢၼ်ႇၶဝ် တႃဝၼ်းတူၵ်းၶဝ် တေမိပ်ႇငႅၼ်းတၢၼ်ႇႁိုဝ်ၵေႃႈ တေဢမ်ႇမႃးတုမ်ႉတိူဝ်ႉတေႃႇသိုၵ်းမၢၼ်ႈ ၵူၺ်းၵႃႈတေမႃးတုမ်ႉတိူဝ်ႉတေႃႇၵူၼ်းမိူင်း ယွၼ်ႉလူၺ်ႈလွင်ႈၵၢၼ်ၵႃႉၶၢႆ။ လိူဝ်သေလႆႈတူၵ်းလူင်းၵၼ်လွင်ႈႁူင်းၾႆးၾႃႉၼိဝ်းၶလီးယႃးယဝ်ႉၼၼ်ႉၼႆ ၽၢႆႇတၢင်းရတ်ႉသျႃးၶဝ် တူၵ်းလူင်းၵၼ်တင်းသိုၵ်းမၢၼ်ႈဝႃႈ ၶူဝ်းၶွင်သိၼ်ၵႃႉတင်းလၢႆ ၶူဝ်းၶွင်ဢၼ်ဢွၵ်ႇၼိူဝ်လိၼ်မိူင်းႁဝ်း မိူင်းႁူမ်ႈတုမ်တူဝ်ႁဝ်းၼၼ်ႉ ရတ်ႉသျႃးၶဝ်တေႁပ်ႉသိုဝ်ႉ ယဝ်ႉၵေႃႈသိုပ်ႇသူင်ႇဢွၵ်ႇ။ ဢၼ်ၼၼ်ႉၵေႃႈ တၢင်းရတ်ႉသျႃးၶဝ် ပၼ်ၶေႃႈမၼ်ႈၵႅၼ်ႇတီႈသိုၵ်းမၢၼ်ႈ လင်ႁိုဝ်သိုၵ်းမၢၼ်ႈတေဢဝ်ၶူဝ်းၶွင်မၢၵ်ႇၶဝ်ႈတဝ်ႈၼမ်ႉမိူင်းႁဝ်း တေၶၢႆသူင်ႇဢွၵ်ႇတၢင်းရတ်ႉသျႃးလႆႈၼႆ ရတ်ႉသျႃးၵေႃႈယိၼ်းလီႁပ်ႉသိုဝ်ႉသိုၵ်းမၢၼ်ႈ။ ဢၼ်ၼၼ်ႉၵေႃႈပဵၼ်လွင်ႈတၢင်းဢၼ်ၼိုင်ႈ။ ၵမ်းၼႆႉ လိူဝ်ၼၼ်ႉဢမ်ႇၵႃးၼႆ ၽၢႆႇတၢင်းသိုၵ်းမၢၼ်ႈၶဝ် တေမႃးလူင်းတိုၼ်းလၢင်း ၼႂ်းပၢင်ႇလၢႆႇ တင်းသိုၵ်းမၢၼ်ႈၶဝ် ပိုတ်ႇၾႆးၶဵဝ်ပၼ်။ ဢၼ်ၼၼ်ႉၵေႃႈ ရတ်ႉသျႃးၶဝ်ၵေႃႈ တေၶဝ်ႈမႃးထႅင်ႈၼႆ။ မိၼ်းဢွင်ႇလႅင်ႇၵႂႃႇပွၵ်ႈၵမ်းၼႆႉၵေႃႈ လႆႈဝႃႈပဵၼ်ၼမ်ႉမျၢတ်ႈၼမ်ႉတွၼ်း လူင်လၢင် တွၼ်ႈတႃႇသိုၵ်းမၢၼ်ႈမိၼ်းဢွင်ႇလႅင်ႇတႄႉတႄႉ။ တီႈမိၼ်းဢွင်ႇလႅင်ႇၵႂႃႇတီႈမိူင်းရတ်ႉသျႃးၼႆႉၼႆ သုၼ်ႇၼိုင်ႈၵေႃႈ ဢဝ်ရတ်ႉသျႃးမႃးၶၢၼ်းဢမ်းၼၢတ်ႈတေႃႇၶႄႇ၊ သုၼ်ႇၼိုင်ႈၵေႃႈ ဢဝ်ရတ်ႉသျႃးမႃးၶၢၼ်းဢမ်းၼၢတ်ႈတေႃႇတႃဝၼ်းတူၵ်း၊ သုၼ်ႇၼိုင်ႈၵေႃႈ ဢဝ်ရတ်ႉသျႃးမႃးၶၢၼ်းဢမ်းၼၢတ်ႈတေႃႇၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်တီႈသိုၵ်းမၢၼ်ႈၶႂ်ႈမၼ်းပဵၼ်။ သိုၵ်းမၢၼ်ႈၼႆႉ ဢဝ်ပပ်ႉပိုၼ်းၵူႈပွၵ်ႈ ပိုၼ်းၵဝ်ႇၵႄႇ ပပ်ႉၼိုင်ႈ ၵႂႃႇဢၢပ်ႈပၼ်မိုဝ်း ပရထႃးၼႃးထိပေႃးတီးပူႇတိၼ်း ဝႃႈရတ်ႉသျႃးလႄႈမိူင်းမၢၼ်ႈၼၼ်ႉ ပဵၼ်မိူင်းပီႈမိူင်းၼွင်ႉၵၼ်မႃး ပီယၢဝ်းလႄႈၶၢဝ်းႁိုင်၊ ယၢမ်ႈမီးလွင်ႈၵမ်ႉၸွႆႈထႅမ်ၵၼ်မႃး ပီယၢဝ်းလႄႈၶၢဝ်းႁိုင်ၼႆ။ ပိုၼ်းမၼ်းမီးမႃးၼႆ။ ဢၼ်ပဵၼ်မိၼ်းဢွင်ႇလႅင်ႇၵေႃႈ ဢဝ်ပပ်ႉပိုၼ်းဢၼ်ၼၼ်ႉ ၵႂႃႇဢၢပ်ႈပၼ်ပူႇတိၼ်း။ ဢမ်ႇႁူႉဝႃႈပူႇတိၼ်းတေဢၢၼ်ႇဢမ်ႇဢၢၼ်ႇတႄႉၵေႃႈ ဢမ်ႇႁူႉ၊ ၵူၺ်းၵႃႈဝႃႈ မိၼ်းဢွင်ႇလႅင်ႇလႆႈမီးၼႃႈတီႈပုၼ်ႈၽွၼ်း ဢဝ်ဢၢပ်ႈပၼ်ပူႇတိၼ်းၵႂႃႇယဝ်ႉၼႃႇ။ ပပ်ႉပိုၼ်း တီႈတေၸႃႉ တီႈဢၼ်တေၸႃႉ ႁူႉၸၵ်းမိုတ်ႈၵိုဝ်းၸမ်ၸႂ်ၵၼ်မႃးၼႆႉ မၢၼ်ႈၶဝ်တႅမ်ႈဝႆႉပဵၼ်ပပ်ႉပိုၼ်းဢၼ်ၼိုင်ႈ တွၼ်ႈတႃႇရတ်ႉသျႃးၼႆႉ။ မိၼ်းဢွင်ႇလႅင်ႇၵေႃႈ ဢဝ်ၵႂႃႇဢၢပ်ႈပၼ်ပပ်ႉပိုၼ်းၼၼ်ႉသေဢမ်ႇၵႃးၼႆႉ ဢဝ်ၸၢင်ႉသႅၼ်ႁူႉၼေႃႈ ၸၢင်ႉဢၼ်မီးတၢင်းႁူႉ တီႈဢၼ်ၽိုၵ်းလႆႈ ဢဝ်ၵႂႃႇဢၢပ်ႈပၼ်ပူႇတိၼ်း ႁူၵ်းတူဝ်ၼႃႇ။ ပူႇတိၼ်းၵေႃႈ ၸူမ်းယုမ်ႉၸူမ်းၶူဝ်ႁပ်ႉတွၼ်ႈ မိၼ်းဢွင်ႇလႅင်ႇတီႈလဵဝ်ဝႃႈ ၸၢင်ႉၼၼ်ႉ မၼ်းပဵၼ်ၸၢင်ႉသႅၼ်ႁူႉၼႆ တီႈဢၼ်သိုၵ်းမၢၼ်ႈၶဝ် တီႈဢၼ်ၽၢႆႇသူၼ်သတ်းၶဝ် ၸဝ်ႈၼႃႈတီႈဢၼ်ၵဵဝ်ႇၶွင်ႈလူၺ်ႈလွင်ႈသတ်းၶဝ်ၼၼ်ႉၼႆႉ သွၼ်ပၼ် ၸၢင်ႉပၢႆးႁူၵ်းတူဝ်ၼႆႉၼႆႉ လႄႈဝႃႈ ပဵၼ်ၸၢင်ႉဢၼ်ၶဝ်ႈတၢင်းၵၢၼ် ပဵၼ်ၸၢင်ႉတီႈဢၼ်ၶဝ်ႈၼႂ်းပိုၼ်း ၸိူင်ႉႁိုဝ်လႄႈဝႃႈ ပဵၼ်ၸၢင်ႉၶဝ်ႈၼႂ်းပိုၼ်းဢၼ်ၼႆႉ ပိုၼ်းမိူဝ်ႈၵူႈပွၵ်ႈၼၼ်ႉ မၼ်းတေမီးဝႆႉဝႃႈ ၸၢင်ႉၽိူၵ်ႇငႃးလႅင်လႄႈ ၸၢင်ႉဢၼ်ၼၼ်ႉဢၼ်ၼႆႉ မၼ်းတေမီးၽၢင်ႁၢင်ႈၶွင်မၼ်းၼၼ်ႉၶႃႈၼေႃႈ။ တီႈမိၼ်းဢွင်ႇလႅင်ႇ ၶတ်းလိူၵ်ႈၵႂႃႇႁူၵ်းတူဝ်ၼႆႉ ၶဝ်ႈၼႂ်း ၸၢင်ႉတီႈဢၼ်ၵဵဝ်ႇၶွင်ႈၼႂ်းလွင်ႈပိုၼ်း ယဝ်ႉၵေႃႈ ပဵၼ်ၸၢင်ႉဢၼ်ပဵၼ်တီႈမၢႆတွင်းဝႃႈ ရတ်ႉသျႃးပၼ်မႃးၶိူင်ႈမိၼ် Su-36 လမ်း၊ သိုၵ်းမၢၼ်ႈပၼ်ၵႂႃႇတီႈရတ်ႉသျႃး ၸၢင်ႉသႅၼ်ႁူႉ ႁူၵ်းတူဝ်ၼႆႉ။ ဢၼ်ၼႆႉပဵၼ်လွင်ႈတၢင်းဢၼ်တီႈသိုၵ်းမၢၼ်ႈမွပ်ႈဢၢပ်ႈပၼ်ရတ်ႉသျႃးၶဝ်ၶႃႈၼေႃႈ။ သိုၵ်းမၢၼ်ႈၵႂႃႇပွၵ်ႈၵမ်းၼႆႉၼႆ လႆႈၸႂ်ၵူၼ်းၸိူဝ်းဢၼ်ပၼ်ႁႅင်းသိုၵ်းမၢၼ်ႈ ဢမ်ႇဝႃႈၽၢႆႇပၢႆးမွၼ်းၶဝ်ၼႆႉ ဢမ်ႇဝႃႈၽၢႆႇပၢႆးမိူင်းၶဝ်ၼႆႉ ၵေႃႈဢွၼ်ၵၼ်မႃးၸူမ်းႁပ်ႉတွၼ်ႈမိၼ်းဢွင်ႇလႅင်ႇ မိူဝ်ႈၽွင်းၶၢဝ်းယၢမ်းပွၵ်ႈၶိုၼ်းတီႈၼေႇပျီႇတေႃႇၶႃႈၼေႃႈ။ လၢႆပႃႈလၢႆၽၢႆႇ ဢွၼ်ၵၼ်မႃးႁပ်ႉတွၼ်ႈမိၼ်းဢွင်ႇလႅင်ႇ ၼႅၼ်ႈၼႃဝႆႉ။ ၵမ်းၼႆႉ မိူဝ်ႈဢၼ်လုၵ်ႉတီႈရတ်ႉသျႃးၵႂႃႇတီႈမိူင်းเบลารุสၼၼ်ႉၼႆ ဢၼ်ပဵၼ်လူႇၶႃႇသျဵၼ်ႇၵူဝ်ႇ ประธานาธิบดี ၶွင်เบลารุสၼၼ်ႉၵေႃႈ ႁပ်ႉတွၼ်ႈ ၼင်ႇမီးသီႇရိၼႃႈတႃ ႁပ်ႉတွၼ်ႈတဵမ်တဵမ်ထူၼ်ႈထူၼ်ႈ။ ၵမ်းၼႆႉ တၢင်းเบลารุสၶဝ်ၵေႃႈ လႆႈလႅၵ်ႈလၢႆႈၵၼ်တင်းၽၢႆႇသိုၵ်းမၢၼ်ႈ။ ၽၢႆႇတၢင်းเบลารุสၶဝ်ၵေႃႈ တေၸၢင်ႈၸွႆႈပၼ် ၽၢႆႇပၢႆးပိင်ႇၺႃႇသိုၵ်းမၢၼ်ႈ ၵဵဝ်ႇၵပ်းလွင်ႈၶိူင်ႈလၢၵ်ႈၼၢၵ်ႈၼႆႉ ဢၼ်ၼႆႉၵေႃႈ မိၼ်းဢွင်ႇလႅင်ႇၵႂႃႇလႆႈမႃးဢၼ်ၼိုင်ႈ။ ၵမ်းၼႆႉ ပေႃးဝႃႈမိၼ်းဢွင်ႇလႅင်ႇ လုၵ်ႉเบลารุส ပွၵ်ႈမႃးၶိုၼ်းတီႈမိူင်းမၢၼ်ႈ တီႈၼေႇပျီႇတေႃႇယဝ်ႉၼၼ်ႉၼႆ ဢၼ်ပဵၼ်ၵူၼ်းမိူင်း ၸိူဝ်းဢၼ်ႁၼ်လီသိုၵ်းမၢၼ်ႈ ဢၼ်ပဵၼ်ၽၢႆႇပႃႇတီႇၵၢၼ်မိူင်း ၸိူဝ်းႁၼ်လီသိုၵ်းမၢၼ်ႈ ၵေႃႈဢွၼ်ၵၼ်မႃး ၽၢႆႇပၢႆးမွၼ်းၸိူဝ်းၼႆႉ ဢွၼ်ၵၼ်မႃးႁပ်ႉတွၼ်ႈတင်းၼမ်တင်းလၢႆၼႆႉ ၶဝ်ၵေႃႈဝႃႈ မိၼ်းဢွင်ႇလႅင်ႇၼႆႉ ဢမ်ႇယွမ်းၵၢၼ်ႉ ဢမ်ႇယွမ်းသုမ်း တိုၵ်ႉၶတ်းၸႂ်ၵပ်းသိုပ်ႇႁႃဢူၺ်းလီၼွၵ်ႈမိူင်းယူႇၼႆႉ တေႁဵတ်းႁႂ်ႈၸဝ်ႈသထေး ဢၼ်ၸုၵ်းယူႇၽၢႆႇသိုၵ်းမၢၼ်ႈၼၼ်ႉၵေႃႈ တေဢုၼ်ႇၸႂ်ဢိတ်းၼိုင်ႈ။ မိၼ်းဢွင်ႇလႅင်ႇ ၵႂႃႇပွၵ်ႈၵမ်းၼႆႉတႄႉ ဢၼ်လႆႈမႃးၼႄႈၼွၼ်းတႄႉ ႁူင်းၾႆးၾႃႉၼိဝ်းၶလီးယႃးၼေႃႈ ဢၼ်ၼၼ်ႉတႄႉ လႆႈမႃးၼႄႈၼွၼ်းၼေႃႈ။ ၵမ်းၼႆႉ သဵၼ်ႈတၢင်းၵၢၼ်ၵႃႉၶၢႆ ဢၼ်ၼၼ်ႉၵေႃႈ လႆႈမႃးၼႄႈၼွၼ်း။ ဢၼ်ၶဝ်တူၵ်းလူင်းၵၼ်တႄႉ တေတူၵ်းလူင်းၵၼ်ယူႇ လၢႆလၢႆၶေႃႈၶႃႈၼေႃႈ။ ၵူၺ်းၵႃႈ ဢၼ်တႅတ်ႈတႅတ်ႈတေႃးတေႃးမၼ်းတႄႉၵေႃႈ ရတ်ႉသျႃးၼႆႉၵေႃႈ တေမႃးတင်ႈတပ်ႉႁိူဝ်းၼႂ်းပၢင်ႇလၢႆႇ တီႈသိုၵ်းမၢၼ်ႈပိုတ်ႇၾႆးၶဵဝ်ပၼ်ၼႆႉ ဢၼ်ၼၼ်ႉၵေႃႈ ပဵၼ်ဢၼ်တီႈၼမ်ႉမျၢတ်ႈၼမ်ႉတွၼ်း တီႈသိုၵ်းမၢၼ်ႈၼႃႇ။ ၵမ်းၼႆႉ ၵၢၼ်မိူင်းလုမ်ႈၾႃႉၼၼ်ႉၼႆႉ မၼ်းမိူၼ်ၸိူင်ႉၼင်ႇ မႁႃႇဢမ်းၼၢတ်ႈတင်းလၢႆၸိူဝ်းၼႆႉ ဢမ်ႇဝႃႈတေပဵၼ်ၶႄႇၼႆႉ ရတ်ႉသျႃးၼႆႉ ဢမေႇရိၵၢၼ်ႇၼႆႉ ၶဝ်သၢမ်မိူင်းၼႆႉ မိူဝ်ႈတိုၵ်းၵၼ်ၵေႃႈမီးမႃး မိူဝ်ႈႁဵတ်းၵေႃႉၵၼ်သေလႄႈ ၸွႆႈထႅမ်ၵၼ်ၵေႃႈမီးဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ပူႇတိၼ်ႇမႃးပွၵ်ႈၵမ်းၼႆႉၵေႃႈ တႃႇတေမႃးၶၢၼ်ႉဢမ်းၼၢတ်ႈၶႄႇ။ ၵမ်းၼႆႉ ႁဵတ်းႁိုဝ်လႄႈဝႃႈ ပူႇတိၼ်ႇမႃးၶၢၼ်ႉဢမ်းၼၢတ်ႈၶႄႇလႄႈၼႆ ယွၼ်ႉပိူဝ်ႈၼႂ်းမိူင်းမၢၼ်ႈ မိူင်းႁူမ်ႈတုမ်တူႉႁဝ်းၼႆႉ ၶႄႇၼႆႉပဵၼ်ထီႉၼိုင်ႈဝႆႉယူႇ။ ၼင်ႇႁိုဝ် ပေႃးတေၸၢင်ႈဢဝ်ရတ်ႉသျႃးၶဝ်ႈမႃးသေလႄႈ ၶဵင်ႇတႃႉတေႃႇၶႄႇ လူၺ်ႈလွင်ႈၵၢၼ်ပၢႆးမၢၵ်ႈမီး သင်ၸိူဝ်ႉဝႃႈ ၶႄႇၼႆႉ ဢဝ်ပေႉပုၼ်ႈႁႅင်းၼႃႇ မၢၼ်ႈၵေႃႈတေပၼ်ရတ်ႉသျႃးၼမ်ဝႆႉ ၵဵဝ်ႇၵပ်းလွင်ႈၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ရတ်ႉသျႃးၶဝ်ၵေႃႈတေလႆႈၵႂႃႇတီႈၼႆႈ။ ၵမ်းၼႆႉ ၶႄႇၶဝ်ၵေႃႈတေၶိုင်လၢႆးလၢႆလႃႇၼႆ ၶႄႇၵေႃႈ မိူဝ်ႈလဵဝ်ၼႆႉ ၶႄႇၼႆႉ ယဵပ်ႇႁိူဝ်းသွင်လမ်းမႃးယူႇ။ ထႅင်ႈတၢင်းၼိုင်ႈၼႆႉ ၸၢဝ်းၶိူဝ်းၼႆႉ ၶႄႇတိုၼ်းဢမ်ႇပွႆႇၽႃႈမိုဝ်း။ ထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈ ပေႃးတေပၼ်ႁႅင်းၸၢဝ်းၶိူဝ်းလၢႆလၢႆၵူၺ်းၼႆႉ ဢမ်ႇပၼ်ႁႅင်းသိုၵ်းမၢၼ်ႈၵေႃႈဢမ်ႇလႆႈၼႃႇ။ ယွၼ်ႉပိူဝ်ႈသင်ၼႆ မၼ်းမီးၵၢၼ်မိူင်းသွင်ၽၢႆႇၼႃႇ။ ၽၢႆႇၼိုင်ႈၼႆႉသိုၵ်းမၢၼ်ႈ ၽၢႆႇၼိုင်ႈၼႆႉ NUG PDF ၶဝ်။ ပေႃးတေပၼ်ႁႅင်းၸၢဝ်းၶိူဝ်းလၢႆလၢႆၼႆ ၸၢဝ်းၶိူဝ်းလၢႆလၢႆၸုမ်းသမ်ႉ ၵွင်ႉၵၢႆႇတင်း PDF မိူၼ်ၸိူင်ႉၼင်ႇ TNLA ၶဝ်ၼႆႉ MNDAA ၵူဝ်းၵၢင်ႉၶဝ်ၼႆႉ ၵူဝ်းၵၢင်ႉၶဝ်တႄႉ မိူဝ်ႈတၢင်းၼႆႉ ႁူမ်ႈၵၼ်ဝႆႉတင်း PDF ၵူၺ်းၵႃႈ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈဝႃႈ ၶႄႇၼၼ်ႉ မိပ်ႇမႃးႁႅင်းၼႃႇဢလႃးလႄႈ ၵူဝ်းၵၢင်ႉၼၼ်ႉ ယွမ်းထွၼ်တူဝ်။ ၵူဝ်းၵၢင်ႉၼၼ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၸုမ်းလႂ် ၵူၼ်းၵေႃႉလႂ် တီႈယူႇၼႂ်းပိုၼ်ႉတီႈၵူဝ်းၵၢင်ႉၵုမ်းၵမ်ၼၼ်ႉ တေဢမ်ႇလႆႈပွႆႇၶၢဝ်ႇ တေဢမ်ႇလႆႈပၼ်ၶၢဝ်ႇတေႃႇၵူၼ်းမိူင်းတႃဝၼ်းတူၵ်းၶဝ် တေဢမ်ႇလႆႈယုင်ႈၵဵဝ်ႇၸွမ်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ NUG ၶဝ် PDF ၶဝ်ၼႆႉ ဢၼ်ၼႆႉ ၵူဝ်းၵၢင်ႉၶဝ်ဢွၵ်ႇမႃးပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉၶႃႈ။ တင်းတင်းတီႈၵူဝ်းၵၢင်ႉလႄႈ PDF ၼၼ်ႉ ၶဝ်ယိပ်းမိုဝ်းၵၼ်ယူႇ မိူဝ်ႈၽွင်းဢၼ်ယၢမ်းတိုၵ်းၵၼ်တင်းသိုၵ်းမၢၼ်ႈ 1027 ၼၼ်ႉ ၵူၺ်းၵႃႈ ယွၼ်ႉပိူဝ်ႈၶႄႇၼၼ်ႉ မိပ်ႇငႅၼ်းႁၢဝ်ႈႁႅင်းၼႃႇဢလႃးလႄႈ ၵူဝ်းၵၢင်ႉလႆႈယွမ်းထွႆ။ ယဝ်ႉၵေႃႈ ၼင်ႇႁိုဝ်ၶႄႇတေဢမ်ႇၼႄးဝႃႈ ၵူဝ်းၵၢင်ႉႁူမ်ႈတင်း PDF ႁူမ်ႈမိူင်းတႃဝၼ်းတူၵ်း လၵ်ႉယိပ်းမိုဝ်းၵၼ်တင်းမိူင်းပႃႇတႃဝၼ်းတူၵ်းၼၼ်ႉၼႆ ၵူဝ်းၵၢင်ႉၵေႃႈ ၼင်ႇႁိုဝ်တေဢမ်ႇၺႃးၶေႃႈၵၢဝ်ႇႁႃတီႈမိူင်းၶႄႇ ၼင်ႇႁိုဝ်တေဢမ်ႇလႆႈထုၵ်ႇမိူင်းၶႄႇပိၵ်ႉ ပၢႆးမၢၵ်ႈမီး လၢႆၸိူဝ်ႉလၢႆလွင်ႈၼၼ်ႉၼႆႉ ၵူဝ်းၵၢင်ႉၵေႃႈ မႃးပိုၼ်ၽၢဝ်ႇလွင်ႈၼႆႉၶႃႈ။ ၵူၺ်းၵႃႈ လွင်ႈပဵၼ်တႄႉၼၼ်ႉ ၵူဝ်းၵၢင်ႉလႄႈ PDF ၼၼ်ႉ မၼ်းမီးလွင်ႈၵွင်ႉၵၢႆႇၵၼ်ယူႇ၊ မၼ်းမီးလွင်ႈၵွင်ႉၵၢႆႇၵၼ်ယူႇ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ၶႄႇၵေႃႈ မႆႈၸႂ်ဝႃႈ ပေႃးတေပွႆႇၽႃႈၸၢဝ်းၶိူဝ်း ပေႃးဝႃႈ သိုၵ်းမၢၼ်ႈသမ်ႉ ၵႂႃႇၸူးရတ်ႉသျႃး ၵမ်းလိုၼ်းမႃး မိူင်းၶႄႇ တေဢမ်ႇမီးတႅမ်ႈတေႃႇတၢင်းၵၢၼ်မိူင်း တႃႇတေတေႃႇလွင်းတေႃႇရတ်ႉသျႃး လူၺ်ႈလွင်ႈၵၢၼ်ပၢႆးမၢၵ်ႈမီး ၼႂ်းမိူင်းမၢၼ်ႈ မိူင်းႁူမ်ႈတုမ်တူႉႁဝ်းၶႃႈၼႆႉ ၵႃႈတေလႆႈဢဝ်ၸၢဝ်းၶိူဝ်းၼႆႉ ယိုတ်းပိုၼ်ႉတီႈဝႆႉယူႇ။ ၵမ်းၼႆႉ ပေႃးပၼ်ႁႅင်းၸၢဝ်းၶိူဝ်းတၢင်းလဵဝ်ၵူၺ်းၼႆ ဢမ်ႇပၼ်ႁႅင်းသိုၵ်းမၢၼ်ႈ ၸၢဝ်းၶိူဝ်းမီးႁႅင်းမႃး။ ၼႂ်းၸၢဝ်းၶိူဝ်းၼၼ်ႉ မီးပႃး PDF လႄႈ NUG ၶဝ် လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလၢႆၸုမ်း တီႈဢမ်ႇၵျိူၵ်ႈ ပေႃႇလသီႇလၵ်းၼမ်းယိူင်းဢၢၼ်းၶွင်မိူင်းၶႄႇၼၼ်ႉၼႆႉ မၼ်းမီးဝႆႉယူႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ပၼ်ႁႅင်းသိုၵ်းမၢၼ်ႈႁမ်ႉၼမ် ပၼ်ႁႅင်းၸၢဝ်းၶိူဝ်းၵမ်ႈဢေႇ ၵူၺ်းၵႃႈ ဢမ်ႇပၼ်ႁႂ်ႈလႆႈလူမ်ႉၼႃႇ။ ႁႂ်ႈပေႉၵေႃႈ ယႃႇပေႁႂ်ႈလႆႈပဵၼ်၊ ႁႂ်ႈသုမ်းၵေႃႈ ယႃႇပေႁႂ်ႈလႆႈၺႃးၼႆ မိူင်းၶႄႇၶဝ် လဵၼ်ႈမႃးၵၢၼ်မိူင်းဢၼ်ၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ႁဝ်းၶႃႈတေလႆႈႁၼ်ထႅင်ႈဝႃႈ သိုၵ်းမၢၼ်ႈၼၼ်ႉၼႆႉ တေၶိုၼ်းမီးႁႅင်းမႃးၶိုၼ်းယဝ်ႉ။ ယွၼ်ႉပိူဝ်ႈဝႃႈ လၢႆလၢႆမိူင်းၼၼ်ႉ ႁၼ်ယဝ်ႉဝႃႈ ၸၢဝ်းၶိူဝ်းၼႆႉ ဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်၊ ထႆးၶဝ်ဝႃႈ ဢေႇၵၽၢပ်ႈၶႃႈၼေႃႈ၊ ဢမ်ႇပဵၼ်ဢၼ်လဵဝ် ဢမ်ႇပဵၼ်သဵင်လဵဝ် ဢမ်ႇမီးယိူင်းဢၢၼ်းတီႈလဵဝ်ၵၼ်၊ ပဝ်ႉမၢႆသုင်သုတ်း ဢမ်ႇၸႂ်ႈတီႈလဵဝ်ၵၼ်။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ လၢႆလၢႆမိူင်းၼၼ်ႉ တႃႇတေၸွႆႈထႅမ်ၸၢဝ်းၶိူဝ်းၼၼ်ႉ မၼ်းႁၢင်ႇၵႂႃႇၵမ်းလွႆးလွႆး။ ႁဝ်းယုတ်ႈၵူဝ်တႅၵ်ႈမၼ်းထႆးၼႆႉ မိူဝ်ႈတႄႇၸႃႉ ယၢင်းၶဝ်တိုၵ်းတေႃးႁၢဝ်ႈႁႅင်း ယၢင်းၽိူၵ်ႇ ယၢင်းလႅင် ႁူမ်ႈပႃးတင်း DKBA၊ KNU၊ KNLA၊ KNDO ယဝ်ႉၵေႃႈ BGF။ မိူဝ်ႈၼၼ်ႉၼႆႉ မိူင်းထႆးၼႆႉ တူင်ႉတိုၼ်ႇ တိုၼ်ႇတဵၼ်ႈၸွမ်း လူၺ်ႈလွင်ႈၵၢၼ်မိူင်း မိူင်းယၢင်းၶဝ်တႄႉတႄႉ။ ၵူၺ်းၵႃႈ ပေႃးထိုင်ၵမ်းလိုၼ်းသုတ်းမႃးၼႆႉ ၸေႃးၶျိတ်ႉတူႇၼၼ်ႉ ၺႃးသိုၵ်းမၢၼ်ႈလွၵ်ႇ လွၵ်ႇ ပေႃးဝႃႈဢမ်ႇဢဝ်ၶိူင်ႈၵွင်ႈၵၢင်ႇ တီႈဢၼ်သိုၵ်းမၢၼ်ႈၵႂႃႇၶျႃႉတေႃႇၸေႃးၶျိတ်ႉတူႇၼၼ်ႉ သိုၵ်းမၢၼ်ႈတေဢဝ်ၶိူင်ႈမိၼ် ယႃႉလူႉလႅဝ်ၵွၼ်ႇပင်းဝႅတ်ႈ သူၺ်ႇၵူဝ်ႇၵူႇ။ ၵမ်းၼႆႉ ၸေႃးၶျိတ်ႉတူႇၼၼ်ႉ မီးတၢင်းၽိတ်းဝႆႉ ဢၼ်ၵဵဝ်ႇၶွင်ႈၼႂ်းလွင်ႈၵျၢင်ႉၶေႃးသဵၼ်ႇတိူဝ်ႇ မၢၼ်ႈတေဢဝ်သၢၵ်ႈသေႇ လၵ်းထၢၼ်ၸိူဝ်းၼႆႉ ဢွၵ်ႇမႃးပိုၼ်ၽႄႈ။ ၵမ်းလိုၼ်းမႃး ၸေႃးၶျိတ်ႉတူႇၵေႃႈ ယွမ်းဢဝ်ၶိူင်ႈၵွင်ႈၵၢင်ႇ ဢၼ်တီႈသိုၵ်းမၢၼ်ႈမႃးၶျႃႉပၼ်ၼၼ်ႉ ဢၢပ်ႈပၼ်သိုၵ်းမၢၼ်ႈ။ ၵမ်းၼႆႉ ဢၼ်ယၢင်း KNU KNLA ၶဝ်ဝႅတ်ႉလွမ်ႉသိုၵ်းမၢၼ်ႈသေလႄႈ ယိုတ်းလႆႈသိုၵ်းမၢၼ်ႈၸိူဝ်းၼၼ်ႉၼႆႉ သိုၵ်းမၢၼ်ႈၼႆႉ ဢမ်ႇယွမ်းၶျႃႉတေႃႇ ယၢင်း KNU KNLA ၵူၺ်းၵႃႈ ၵႂႃႇၶျႃႉတေႃႇ BGF။ ၵမ်းလိုၼ်းမႃး BGF ၼၼ်ႉ ၶိုၼ်းႁၵ်းလင် ယွၼ်ႉပိူဝ်ႈဝႃႈ ထုၵ်ႇမၢၼ်ႈၼႆႉလွၵ်ႇႁၢဝ်ႈႁႅင်း။ BGF ၼၼ်ႉၵေႃႈ ၶိုၼ်းဢဝ်မိူင်းမျႃႉဝတီႇၼၼ်ႉ ၶိုၼ်းဢၢပ်ႈပၼ်သိုၵ်းမၢၼ်ႈ။ ၼႂ်းၼၼ်ႉၵေႃႈ တေယင်းတိုၵ်ႉမီးဝႆႉ DKBA ၶဝ် KNU ၶဝ် မၢင်သုၼ်ႇယူႇၼႃႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ထႆးၶဝ်ၼၼ်ႉ ဢၼ်ဢူဝ်းဢၼ်ဝႃႈ ယၢင်းၶဝ်ၼႆႉ ၽွမ်ႉၵၼ်မူတ်းယဝ်ႉလူး။ ပေႃးယၢင်းၶဝ်ၽွမ်ႉၵၼ်မူတ်းၼႆ ႁဝ်းၼႆႉ တေႁဵတ်း တေဢုပ်ႇၽၢႆႇသိုၵ်းမၢၼ်ႈၵေႃႈ ဢမ်ႇလႆႈဢႃႈ။ ယွၼ်ႉပိူဝ်ႈဝႃႈ ဢၼ်တိတ်းလႅၼ်လိၼ်ထႆးၼႆႉ မၼ်းပဵၼ်ဝႆႉၸၢဝ်းၶိူဝ်းၼႆႉ ၽၢႆႇထႆးၵေႃႈ ၶိုၼ်းပိၼ်ႇ ၼယူဝ်းပၢႆးၶဝ် ၶိုၼ်းပိၼ်ႇ ၶိုၼ်းပေႃႇလသီႇလၵ်းၼမ်းယိူင်းဢၢၼ်းၶဝ်။ ပေႃးပဵၼ်ၸိူင်ႉၼၼ်ၼႆ ၸၢဝ်းၶိူဝ်းၵေႃႈ ႁဝ်းယႃႇပေပွႆႇၽႃႇ၊ သိုၵ်းမၢၼ်ႈၵေႃႈ ႁဝ်းယႃႇပေတတ်းၶၢတ်ႇ။ ၵူၺ်းၵႃႈ ႁႅင်းၵမ်ႉၸွႆႈၼႆႉ တေလႆႈၵႂႃႇတင်းသိုၵ်းမၢၼ်ႈၼၼ်ႉ လူၺ်ႈသေၸၢဝ်းၶိူဝ်း။ တၢင်းမိူင်းထႆးၵေႃႈ ႁူမ်ႈမိုဝ်းတင်းသိုၵ်းမၢၼ်ႈ လၢႆၸိူဝ်ႉလၢႆလွင်ႈ။ ဢမ်ႇဝႃႈ PDF ၶဝ် ၸူႉဝႆႉႁႅင်းၵွင်ႈၵၢင်ႇၶဝ်တီႈလႂ်ၼႆ မိူင်းထႆးၼႆႉၵေႃႈ ပွႆႇၸဝ်ႈၼႃႈတီႈပုၼ်ႈၽွၼ်းၶဝ် ၸွမ်းၸွပ်ႇသွၵ်ႈႁႃ ယဝ်ႉၵေႃႈ ၺွပ်းလႆႈၶိူင်ႈၵွင်ႈၵၢင်ႇ တင်းၼမ်တင်းလၢႆ။ ၵမ်းၼႆႉ ၵူၼ်းၸုမ်းလႂ် ဢၼ်ၵဵဝ်ႇၶွင်ႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ်လႄႈ PDF ၶဝ်ၼၼ်ႉ ဢၼ်မႃးယူႇၼႂ်းမိူင်းထႆးၼႆႉ တီႈလႂ်ပဵၼ်တီႈၸူႉဢဵၼ်ႁႅင်းငိုၼ်း၊ တီႈလႂ်တေပဵၼ်တီႈၸူႉဢဵၼ်ႁႅင်းၵူၼ်း၊ ၽၢႆႇလႂ်ပဵၼ်တီႈတူင်ႉၼိုင်ၼႆ ၽၢႆႇတၢင်းမိူင်းထႆးၵေႃႈ ၸွမ်းၸွပ်ႇသွၵ်ႈႁႃ ယဝ်ႉၵေႃႈ တီႉၺွပ်း လိူဝ်ၼၼ်ႉဢမ်ႇၵႃးၼႆ ယဝ်ႉၵေႃႈ ယိုတ်းၶူဝ်းၶွင်။ မိူၼ်ၸိူင်ႉၼင်ႇ မႄႈဝႃႈ တီႈမႄႈသွတ်ႇၼေႃႈ ၸႄႈတွၼ်ႈတၢၵ်ႇၼၼ်ႉၼႆႉ တီႈဢမ်းၽိူဝ်းမႄႈသွတ်ႇ ၸင်ႇဝတ်ႉတၢၵ်ႇၼၼ်ႉၼႆႉ ၵူၼ်းတီႈမီးၶႅပ်းႁၢင်ႈ ဢွင်ႇသၢၼ်းသူႉၵျီႇ တီႈမီးၸွမ်ပိဝ် ဢွင်ႇသၢၼ်းသူႉၵျီႇၼၼ်ႉၼႆႉ ထႆးၶဝ်ၸႂ်ႉပူတ်းပႅတ်ႈသဵင်ႈသဵင်ႈ ယဝ်ႉၵေႃႈ ၺွပ်းပႃးထႅင်ႈ။ ဢၼ်ၼၼ်ႉၼႆႉ ၽၢင်ႁၢင်ႈဝႃႈ ယွၼ်ႉပိူဝ်ႈမၢၼ်ႈၼႆႉ မိပ်ႇမႃးတီႈထႆး။ မၢၼ်ႈဝႃႈႁိုဝ်လႃႇၼႆ ၼင်ႇႁိုဝ်ၵၢၼ်ၵႃႉၵၢၼ်ၶၢႆႁဝ်း သွင်ဝူင်ႈၵၢင်ၸိုင်ႈမိူင်း တေဢမ်ႇလႆႈလူႉလႅဝ်ၵူၼ်ႇပင်းၵႂႃႇ၊ ၼင်ႇႁိုဝ်ၵၢၼ်ၵႃႉၵၢၼ်ၶၢႆသူင်ႇဢွၵ်ႇၶွင်မိူင်းထႆး တေၶဝ်ႈၸူးလႆႈမိူင်းမၢၼ်ႈလီလီၼၼ်ႉ မိူင်းထႆးယွၼ်းတၢင်းႁူမ်ႈမိုဝ်းတီႈမိူင်းထႆးၶဝ်၊ ယႃႇပၼ်ႁႅင်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ၊ ယႃႇပၼ်ႁႅင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႃႇ ႁႃလွၵ်းလၢႆးမိပ်ႇငႅၼ်းလၢႆပၢႆး။ ၵမ်းလိုၼ်းမႃး မိူၼ်ၸိူင်ႉၼင်ႇထႆးၶဝ်ႁဵတ်းၼၼ်ႉၼႆ လႆႈၽွၼ်းလီမႃးတင်းၼမ် တွၼ်ႈတႃႇသိုၵ်းမၢၼ်ႈ။ မိူၼ်ၸိူင်ႉၼင်ႇၵူၼ်းဢၼ်မႃးယူႇမိူင်းၼႆႉၼႃႇ လၵ်ႉၶဝ်ႈမႃး လွမ်ၶဝ်ႈမႃး ယဝ်ႉၵေႃႈ လၵ်ႉၶဝ်ႈမႃး လွတ်ႈၶဝ်ႈမႃးယဝ်ႉၼၼ်ႉၼႆ မိူင်းထႆးၼႆႉၵေႃႈ ပွႆႇတူဝ်တႅၼ်းၶဝ် ၶဝ်ႈၺွပ်း ပွႆႇသိုၵ်းၶဝ် ယႄးၶဝ် ၶဝ်ႈၺွပ်း။ ပေႃးၺွပ်းလႆႈယဝ်ႉၼႆ ဢဝ်ဢၢပ်ႈပၼ်ၼႂ်းမိုဝ်းသိုၵ်းမၢၼ်ႈၵမ်းသိုဝ်ႈ။ တင်းတင်းတီႈတီႈၼႆႈၼႆႉၼႆ မၼ်းမီးဝႆႉပၵ်းပိူင်ဢၼ်ႁွင်ႉဝႃႈ ၽူႈလီႉၽႆးၵၢၼ်မိူင်းၼႆႉ မိူင်းထႆးၼႆႉ ၶဝ်မီးဝႆႉယူႇ။ ၵူၺ်းၵႃႈ မိူင်းထႆးၼႆႉ ဢမ်ႇလိူၵ်ႈတီႈတေဢဝ်ပွႆႇပၼ်မိုဝ်းမိူင်းထီႉသၢမ်၊ ဢမ်ႇလိူၵ်ႈတီႈတေပွႆႇယူႇၼႂ်းမိူင်းထႆး၊ လိူၵ်ႈဢဝ်ဢၢပ်ႈပၼ်ၶိုၼ်းတီႈသိုၵ်းမၢၼ်ႈ၊ သိုၵ်းမၢၼ်ႈၵေႃႈ ဢဝ်မိူဝ်းႁဵတ်းသိုၵ်းၶိုၼ်း။ ဢၼ်ၼႆႉ မၼ်းၸႅင်ႈလႅင်းၶႃႈ။ ၵေႃႈၼႆ ယၢင်းလႅင်ၼႆႉတႄႉ ၵူႈၸၢဝ်းၶိူဝ်း ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇ ၵူႈၵေႃႉၵူႈၸုမ်း ဢၼ်ယူႇၼႂ်းမိူင်းယၢင်းလႅင်ၼႆႉ ပဵၼ်ၼမ်ႉၼိုင်ႈသဵင်လဵဝ်ၵၼ် တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵူၺ်းၵႃႈ ၼင်ႇႁိုဝ်ယၢင်းၽိူၵ်ႇလႄႈယၢင်းလႅင်ၼၼ်ႉ တေဢမ်ႇလႆႈမႃးၸၢပ်ႈၵၼ်တိတ်းၵၼ် ယဝ်ႉၵေႃႈ လုၵ်ႉၽိုၼ်ႉၽွမ်ႉၵၼ်လႆႈၼၼ်ႉၼႆ ၶဝ်ၵေႃႈၸင်ႇလႆႈပွႆႇတတ်းၵၢင်မၼ်းဝႆႉၶႃႈ။ ယၢင်းၽိူၵ်ႇယၢင်းလႅင် ၸင်ႇၵႂႃႇၸူးၵၼ်။ ဢၼ်ၼၼ်ႉၵေႃႈ သဵၼ်ႈတၢင်းၼိုင်ႈ။ ပေႃးဝႃႈ ၽၢႆႇတၢင်းမိူင်းၶႄႇၶဝ်လဵၼ်ႈမႃး ၽၢႆႇတၢင်းသိုၵ်းမၢၼ်ႈၶဝ်လဵၼ်ႈမႃးၼၼ်ႉၼႆ တေႃႇၽၢႆႇတၢင်းမိူင်းထႆးႁူမ်ႈမိုဝ်းၸွမ်းၼၼ်ႉၼႆ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈမိူင်းထႆးၶဝ် ၶဝ်ႁၼ်ဝႃႈ ၸၢဝ်းၶိူဝ်းၼၼ်ႉ ပဵၼ်ၼမ်ႉၼိုင်ႈသဵင်လဵဝ်ၵၼ်။ တႃႇတေဢဝ်ၸၢဝ်းၶိူဝ်းၸုမ်းလႂ်ၸုမ်းၼိုင်ႈ ၶိူဝ်းလႂ်ၶိူဝ်းၼိုင်ႈသေလႄႈ လုၵ်ႉၽိုၼ်ႉဢွင်ႇပေႉလႆႈ ၽူႈမီးဢႃႇၼႃႇ ၵေႃႉဢၼ်ပဵၼ်လူင်ပွင်ၸိုင်ႈၼၼ်ႉၼႆႉ ဢမ်ႇပဵၼ်ၵႂႃႇလႆႈငၢႆႈငၢႆႈၼႆ။ ၽၢႆႇတၢင်းမိူင်းထႆးၶဝ် ထတ်းႁၼ်ၸႅင်ႈလႅင်းၸိူင်ႉၼႆသေလႄႈ ဢၼ်တေၶႂ်ႈၸွႆႈတဵမ်တီႈ မိူဝ်ႈၸဝ်ႉၼႆႉ ထႆးၶဝ်ၼႆႉ ၶဝ်ဝူၼ်ႉဝႃႈ ပေႃးယၢင်းၶဝ် ၽွမ်ႉယူႇၸွမ်းႁဝ်းၵေႃႈ ႁဝ်းလူဝ်ႇႁႅင်းသိုၵ်းႁဝ်းၼႆႉ ၸွႆႈထႅမ်တင်းယၢင်းၶဝ်။ ဢၼ်ၼႆႉ ၽၢႆႇဝိၸႃႇၵၢၼ်ၶဝ်ၵေႃႈ ႁဝ်းဝႃႈၼေႃႈ ၽၢႆႇထတ်းသၢင်ၵၢၼ်မိူင်းၶဝ် ၽၢႆႇလူင်ႉလႅၼ်ႇၵၢၼ်မိူင်းမိူင်းထႆးၶဝ် လႆႈၶဝ်ဢွၵ်ႇမႃးထတ်းသၢင်ႁၼ်ၸိူင်ႉၼၼ်။ ၵူၺ်းၵႃႈဝႃႈ ဢၼ်ၼၼ်ႉၵေႃႈ မၼ်းမိူၼ်ၼင်ႇၾႆးၾိူင်းၵူၺ်းၼႃႇ လုၵ်ႉမႃးပဵၼ်ၵမ်းသေလႄႈ ၶိုၼ်းမွတ်ႇလပ်းသိင်ႇလူင်းၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ႁဝ်းၶႃႈထိုင်ႁၼ်ဝႃႈ တီႈမိူင်းထႆးၼႆႉ မိူင်းထႆးၼႆႉ ၶဝ်ၸိူင်ႉႁိုဝ်လႃႇၼႆ ထႆးၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇမီးၽူႈၶဵၼ်ၶႃႈ။ မိူင်းထႆးၼႆႉ ၶဝ်မီးၽူႈၶဵၼ် မိူၼ်ၸိူင်ႉၼင်ႇ ၵမ်ႇပူးၶျႃး။ ၵမ်းၼႆႉ ၵမ်ႇပူးၶျႃး မီးၽႂ်ယူႇပိူင်လင်လႃႇၼႆ မီးၶႄႇ မီးဝႅတ်ႉၼၢမ်း ယူႇပိူင်လင်ဝႆႉ။ ဢၼ်ဝႃႈထႆးၼႆႉၵေႃႈ လိူၵ်ႈသဵၼ်ႈတၢင်းလီတီႈတိုၵ်း တႄႉတႄႉမၼ်းၼႆႉ ၼႃႈသိုၵ်း ဢၼ်ဝႃႈၼႆႉ တၢင်းၽၢႆႇၽၢၵ်ႈဢီႇသၢၼ် တၢင်းၽၢၵ်ႈဢီႇသၢၼ် တၢင်းဝၼ်းဢွၵ်ႇၼႆႉ ၶဵင်ႇၶႅင်ၵၢၼ်သိုၵ်းၵၼ်ဝႆႉယူႇယဝ်ႉ တင်းမိူင်းထႆးလႄႈတင်းၵမ်ႇပူးၶျႃးၼႃႇ။ ၵူၺ်းၵႃႈ ထႆးဢမ်ႇလိူၵ်ႈတီႈတေတိုၵ်းၶႃႈ။ ထႆးဝႃႈၸိူင်ႉႁိုဝ်လႃႇၼႆ ပွႆႇႁႂ်ႈၽၢႆႇၵမ်ႇပူးၶျႃးၶဝ်ၼႆႉ ႁဵတ်းတဵမ်တီႈၵွၼ်ႇ။ ၵူၺ်းၵႃႈဝႃႈ ထႆးတေဢမ်ႇလႆႈတူၵ်းလွၵ်းၵဵမ်းၵၢၼ်မိူင်းၼႆ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ၵမ်ႇပူးၶျႃးၶဝ်ၼၼ်ႉၼႆ မိူင်းၶဝ်ၼႆႉ မိူင်းလဵၵ်ႉလဵၵ်ႉၵွၼ်ႇၵူၺ်း ဢမ်ႇပိူင်ႈသင်ၵၼ်တင်းမိူင်းလၢဝ်း။ ၵူၺ်းၵႃႈ ပေႃးတိုၵ်းၵၼ်မႃးၼႆ ဢမ်ႇပေႉထႆး။ ၵမ်းၼႆႉ ၶဝ်သမ်ႉတေဢဝ်လွင်ႈဢၼ်တီႈဝႃႈ ထႆးၼႆႉလုၵ်ႉလၢမ်းၶဝ် ထႆးၼႆႉပူၼ်ႉပႅၼ်ၶဝ် ထႆးၼႆႉပဵၼ်မိူင်းယႂ်ႇ ပေႉၵိၼ်မိူင်းလဵၵ်ႉ ၶဝ်တေဢဝ်လွင်ႈတၢင်းၸိူဝ်းၼႆႉသေလႄႈ ၵႂႃႇယိုၼ်ႈလုမ်းတြႃး။ ပေႃးၵႂႃႇယိုၼ်ႈလုမ်းတြႃးၼႆ လုမ်းတြႃးတႅပ်းတတ်းမႃးၼၼ်ႉ ၶဝ်ဢၢင်ႈဢိင်ပၵ်းပိူင်လၵ်းမိူင်း ဢၢင်ႈဢိင်လႅၼ်လိၼ်ၵေႃႉၽၢႆႇ ၽၢႆႇမိူင်းထႆးမၵ်းမၼ်ႈဝႃႈ ဢဝ်မိူင်းထႆးမၵ်းမၼ်ႈ ဢဝ်ၼမ်ႉၼႆႉပဵၼ်တီႈၶႅၼ်ႈၵၼ် ၶဝ်ဝႃႈသၼ်ပၼ်ၼမ်ႉၶႃႈၼေႃႈ ဢၼ်ပဵၼ်ၼမ်ႉႁူၺ်ႈလွႆၼႆႉပဵၼ်တီႈၶႅၼ်ႈၵၼ်။ ၵမ်းၼႆႉ ၽၢႆႇတၢင်းၾရင်ႇသဵတ်ႈၶဝ်သမ်ႉ ယၢမ်ႈမႃးဢုပ်ႉပိူင်ႇၽွင်းငမ်းမိူင်းၵမ်ႇပူးၶျႃး ယၢမ်ႈပဵၼ်မိူင်းၶိုၼ်ႈၶွင်ၾရင်ႇသဵတ်ႈ မိူင်းၵမ်ႇပူးၶျႃးၼႆႉ။ ၵမ်းၼႆႉ ၾရင်ႇသဵတ်ႈသမ်ႉၶဝ်ႈၶၢင်ႈၽၢႆႇၵမ်ႇပူးၶျႃး ပေႃးဢဝ်ၼႂ်းပၵ်းပိူင်ဝႃႈၼႆ ယွၼ်ႉပိူဝ်ႈၾရင်ႇသဵတ်ႈၶဝ်ၼႆႉ မႃးယိုတ်းမိူင်းၵမ်ႇပူးၶျႃးသေလႄႈ ၶဵၼ်တႅမ်ႈလၵ်းလႅၼ်လိၼ်မိူင်းၵမ်ႇပူးၶျႃးလႄႈမိူင်းထႆး။ ၵမ်းၼႆႉ မိူင်းထႆးၼႆႉ ဢမ်ႇယွမ်းႁပ်ႉဢၼ်ၾရင်ႇသဵတ်ႈၶဝ်ၶိတ်ႇဝႆႉ။ ၵူၺ်းၵႃႈ ထႆးသမ်ႉယွမ်းႁပ်ႉဢၼ်တီႈထႆးၶဝ်လႄႈတင်းၵမ်ႇပူးၶျႃးလႄႈ တူၵ်းလူင်းၵၼ်ဝႃႈ ဢဝ်တီႈၼမ်ႉၼၼ်ႉပဵၼ်တီႈၶႅၼ်ႈၵၼ်ၼႃႇ။ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်တူႉလႄႈ တင်းမိူင်းမၢၼ်ႈၼႆႉၵေႃႈ ၶႅၼ်ႈၵၼ်သမ်ႇပၼ်ၼမ်ႉၶႃႈၼေႃႈ၊ ၶႅၼ်ႈပၼ်ၼမ်ႉ ၶႅၼ်ႈၵၼ်တင်းၼမ်ႉၼႃႇ။ ၼမ်ႉၼႆႉ ႁွင်ႈမၼ်းထိုင်တၢင်းလႂ် ၵူတ်ႉထိုင်တီႈလႂ် ၽၢႆႇပုၼ်ႉၵေႃႈပဵၼ်ၶွင်မိူင်းတႆး မိူင်းႁူမ်ႈတုမ်တူႉၼႃႇ၊ ၽၢႆႇတၢင်းၼႆႉၵေႃႈပဵၼ်ၶွင်မိူင်းထႆးၼႆ မၵ်းမၼ်ႈၸိူင်ႉၼႆ။ ၵူၺ်းၵႃႈ ဝၢႆးလင်မႃးၼႆႉ မၼ်းႁိမ်ၵၼ်ၼႃႇ တီႈထပ်းသွၼ်ႉၵၼ်မၼ်းၼမ်။ ၼင်ႇဝႃႈ တေႃႇထိုင်မိူဝ်ႈၼႆႉၵေႃႈ ၶဝ်ပႆႇယဝ်ႉၵၼ်။ ၸင်ႇဝႃႈ ထႆးၶဝ်ၼႆႉ ၶဝ်ၸိူင်ႉၼႆ ၶဝ်မီးၽူႈၶဵၼ်ႁွပ်ႈၼႃႈၵူၺ်းႁႃႉ လႄႈ ထႆးၶဝ်ဢမ်ႇလႆႈၺႃးပၢင်တိုၵ်း ဢၼ်တိုၵ်ႉယူႇလႆႈလႃႇ ဝႃႈၼၼ်။ ယွၼ်ႉပိူဝ်ႈ ထႆးၶဝ်ၼႆႉ ဢမ်ႇလိူၵ်ႈသဵၼ်ႈတၢင်းတီႈတေတိုၵ်းၼႃႇ၊ ဢမ်ႇလိူၵ်ႈသဵၼ်ႈတၢင်းတီႈတေတိုၵ်း ၵူၺ်းၵႃႈ ထႆးၶဝ်သမ်ႉ ပွႆႇႁႂ်ႈၽၢႆႇလႂ်ၽၢႆႇၼိုင်ႈ ပဵၼ်ၽၢႆႇၽိတ်းတဵမ်တူဝ်ၼႆၵွၼ်ႇ တိုၵ်းတဵမ်တီႈ။ ပေႃးတိုၵ်းဢဝ်မိူဝ်ႈၼၼ်ႉတႄႉ ဢမ်ႇလူဝ်ႇလုမ်းတြႃးမႃးတႅပ်းတတ်းဢဝ် ဢဝ်တၢင်း ဢဝ်ၵၢၼ်မိူင်းတႅပ်းတတ်းဢဝ် ၵၢၼ်သိုၵ်းတႅပ်းတတ်းဢဝ်ၵၼ်ၼႃႇ။ ၵူၺ်းၵႃႈ ၶဝ် ထႆးၶဝ်ၼႆႉ ၶဝ်တေဢမ်ႇပဵၼ်ၽၢႆႇပိုတ်ႇၼႃႈတၢင်းၼႃႇ။ ထႆးၶဝ်ၼႆႉ ၶဝ်တေလဵၼ်ႈၵၢၼ်မိူင်းၸိူင်ႉၼႆ။ ပေႃးဝႃႈ ၽၢႆႇလႂ်ၽၢႆႇၼိုင်ႈ ယိုဝ်းၶဝ်တၢင်းၼႆ ၶဝ်ယိုဝ်းလႆႈတဵမ်တီႈ။ မိူၼ်ၸိူင်ႉၼင်ႇ မိူဝ်ႈပီ 54 ပူၼ်ႉမႃး ပီ 54 ၼႆႉ ပဵၼ်ပီ พ.ศ. ၶႃႈၼေႃႈ၊ ပီသႃႇသၼႃႇ ပီမိူင်းထႆးၶဝ်ၼႃႇ။ မိူဝ်ႈပီ 54 ၼၼ်ႉၼႆ ထႆးလႄႈၵမ်ႇပူးၶျႃး လႆႈယိုဝ်းၵၼ်။ ၵမ်းၼႆႉ ပေႃးယိုဝ်းၵၼ်ၼႆ ၵမ်ႇပူးၶျႃးၼႆႉ တၢႆၼမ်၊ ၶမဵၼ်ၼႆႉ တၢႆၼမ်။ မိူဝ်ႈၶဝ်တၢႆၼမ်ဢႃႈၼႆ ၶဝ်လၢတ်ႈဝႃႈ မိူင်းထႆးၼႆႉ ပဵၼ်မိူင်းယႂ်ႇ လုၵ်ႉလၢမ်းမိူင်းလဵၵ်ႉ။ ၵမ်ႇပူးၶျႃးၼႆႉ ဢဝ်ၺွပ်းဢဝ်သၢၵ်ႈသေႇလၵ်းထၢၼ်ၸိူဝ်းၼႆႉသေလႄႈ ၵႂႃႇတေႃႇသူႈလုမ်းတြႃး။ ၵမ်းလိုၼ်းမႃး ၽၢႆႇလုမ်းတြႃး ၸၢတ်ႈၸိုင်ႈလုမ်ႈၾႃႉ တႅပ်းတတ်းမႃးဝႃႈ ၵမ်ႇပူးၶျႃးလႄႈထႆးၼၼ်ႉ တိုၼ်းလူဝ်ႇလႆႈဢုပ်ႇၵၼ်။ ၽႅၼ်ႇလိၼ်ဢၼ် မိူၼ်ၸိူင်ႉၼင်ႇ တူဝ်ၵွင်းမူးၼၼ်ႉ ႁွင်ႉဝႃႈ ပရႃႇသၢတ်ႇၽဝိႁၢၼ်ၼၼ်ႉ ပဵၼ်ၶွင်ၵမ်ႇပူးၶျႃးၼႆ။ ၵူၺ်းၵႃႈ တၢင်းၶိုၼ်ႈမၼ်းၼၼ်ႉ ၽၢႆႇၵမ်ႇပူးၶျႃးၵေႃႈမီး ၽၢႆႇထႆးၵေႃႈမီးၼႆ တႅပ်းတတ်းမႃးပႅတ်ႈၸိူင်ႉၼၼ်။ တႄႉတႄႉ မၼ်းပဵၼ်ၶွင်ထႆးၼႃႇ။ ၵူၺ်းၵႃႈ ၵမ်းလိုၼ်းမႃး လုမ်းတြႃးၶဝ် တႅပ်းတတ်းဝႃႈ ပဵၼ်ၶွင်တင်းသွင်ၽၢႆႇ တေလႆႈႁူမ်ႈၵၼ် ဢဝ်ၽွၼ်းလီမၼ်းတီႈၼႆႈ။ ၽွၼ်းပရယူတ်ႇမၼ်း ၸင်ႇဝႃႈ လႆႈငိုၼ်းမႃးတီႈၵူၼ်းမႃးလႄႇမႃးလဵၼ်ႈ တီႈပရႃႇသၢတ်ႇၽဝိႁၢၼ် တီႈၵွင်းမူးၵဝ်ႇၵႄႇၼၼ်ႉ။ ပေႃးၶိုၼ်ႈမႃးတၢင်းၽၢႆႇထႆး ထႆးၵေႃႈလႆႈ၊ ၶဝ်ႈမႃးတၢင်းၵမ်ႇပူးၶျႃး ၽၢႆႇၵမ်ႇပူးၶျႃးၵေႃႈလႆႈ။ ၵူၺ်းၵႃႈဝႃႈ ၵွင်းမူးဢၼ်ၼၼ်ႉ တေလႆႈမီးသုၼ်ႇလႆႈတင်းသွင်ၽၢႆႇၼႆ။ ဢၼ်ၼႆႉ ၶဝ်တႅပ်းတတ်းပၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် ထႆးၶဝ်ၼႆႉ ပေႃးဝႃႈဢဝ်လုမ်းတြႃးတႅပ်းတတ်းဝႃႈၼႆ မိူင်းထႆးၼႆႉ ပဵၼ်ၽၢႆႇသုမ်းလႄႈ ယွၼ်ႉဝႃႈ ၶဝ်ပဵၼ်မိူင်းယႂ်ႇ ၶဝ်ပဵၼ်မိူင်းယႂ်ႇယဝ်ႉၵေႃႈ ၵမ်းၼႆႉ ပၵ်းပိူင်ၽၢႆႇပုၼ်ႉဢၢင်ႈဢိင်ၼၼ်ႉ ပၵ်းဢၢင်ႈဢိင်လူၺ်ႈၾရင်ႇသဵတ်ႈ၊ ၾရင်ႇသဵတ်ႈသမ်ႉ ပဵၼ်မႁႃႇဢမ်းၼၢတ်ႈၼႂ်းၵမ်ႇၽႃႇၼႆႉ ပႃးဝႆႉမိူင်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်ႇပူးၶျႃးၼႆႉ ႁႃလွၵ်းလၢႆးတႃႇတေပိုတ်ႇပၢင်တိုၵ်းတေႃႇထႆးဢႃႈ။ ၵူၺ်းၵႃႈ ထႆးၼႆႉၵေႃႈ ႁၢင်ႈႁႅၼ်းမူတ်းဢႃႈၼႃႇ၊ ၵူၺ်းၵႃႈ ထႆးဢမ်ႇယွမ်းတိုၵ်းၶႃႈၼႃႇ။ မိူၼ်ၸိူင်ႉၼင်ႇ ပေႃးမႃးတူၺ်းတၢင်းမိူင်းတႆး မိူင်းထႆးၼႆႉ ဢၼ်ဝႃႉၶဝ်ၵုမ်းၵမ် ဢၼ်လုၵ်ႉလၢမ်းမႃးၼႂ်းလႅၼ်လိၼ်ထႆး ဢၼ်ထႆးၶဝ်ၵၢဝ်ႇႁႃၶႃႈၼေႃႈ။ ၶဝ်ပၼ်ၶၢဝ်းယၢမ်း မိူဝ်ႈၸဝ်ႉ ပၼ်ၶၢဝ်းယၢမ်း 1 လိူၼ် ႁႄႉမႃးပၼ်ၶၢဝ်းယၢမ်း 3 လိူၼ်၊ မိူဝ်ႈလဵဝ်ၼႆႉ 3 လိူၼ်ၵေႃႈ ဢမ်ႇပေႃးၵိုတ်းၵႆဢႃႈ ယဵၼ်ၵႂႃႇၶိုၼ်းဢႃႈ ယွၼ်ႉဝႃႈ ထႆးၶဝ်ၼႆႉ ၶဝ်ဢမ်ႇလိူၵ်ႈသဵၼ်ႈတၢင်းတီႈတေတိုၵ်းၼႃႇ။ ပေႃးၶဝ်ၵႂႃႇတိုၵ်းဝႃႉၼႆ ဝႃႉလႄႈမၢၼ်ႈႁူမ်ႈမိုဝ်းၵၼ် ၵမ်းလိုၼ်းမႃးၵေႃႈ ဢီးႁႂ်ႈဝႃႉၼႆႉ ပဵၼ်ႁႅင်းမၢၼ်ႈပႅတ်ႈၼႃႇ။ ထႅမ်တီႈဝႃႉၵေႃႈ ယူႇႁင်းၵူၺ်းမၼ်း၊ မၢၼ်ႈၵေႃႈ ယူႇႁင်းၵူၺ်းမၼ်းၼၼ်ႉၼႆ။ ပေႃးထႆးၵႂႃႇယိုဝ်းဝႃႉ ဝႃႈၼႆၸိုင် ဝႃႉၵေႃႈတေလၢတ်ႈဝႃႈ တီႈႁဝ်းယူႇၼႆႉ ႁဝ်းႁၵ်ႉသႃဝႆႉၽႅၼ်ႇလိၼ်မိူင်းမၢၼ်ႈၼႃႇ၊ ဝႃႉၶဝ်တေလၢတ်ႈၵႂၢမ်းၶဝ်ၼႆႉၼႃႇ။ ပေႃးဝႃႈမၢၼ်ႈၼႆႉ ဢမ်ႇၵႅတ်ႇၶႄ မၢၼ်ႈၼႆႉ ဢမ်ႇၵႅတ်ႇၶႄ မိူၼ်ၼင်ႇဝႃႈ သူယွမ်းသုမ်းၽႅၼ်ႇလိၼ်ၼႆႉပၼ်ထႆးဢေႃႈၼႆ ဝႃႉၼႆႉၵေႃႈ တေလၢၵ်ႈဢဝ်မၢၼ်ႈလႄႈထႆးၼႆႉ မႃးတေႃႇၼႃႈၵၼ်ၼႆ ၸင်ႇပဵၼ်ပၼ်ႁႃယႂ်ႇ။ တႄႇဝႃႈ ထႆးၼႆႉ ဢမ်ႇလိူၵ်ႈသဵၼ်ႈတၢင်းတီႈတေတိုၵ်းဝႃႉ၊ ပေႃးဝႃႈမၼ်းတိုၵ်းဝႃႉၼၼ်ႉ ၶၢဝ်းယၢမ်းပွတ်းပွတ်းၵေႃႈ ပေႉလႆႈဢႃႈ။ ၵူၺ်းၵႃႈ မၼ်းလိူၵ်ႈသဵၼ်ႈတၢင်းတီႈၼၼ်ႈ မၼ်းလိူၵ်ႈသဵၼ်ႈတၢင်းတီႈတေတိုၵ်း၊ လိူၵ်ႈသဵၼ်ႈတၢင်းတီႈတေဢုပ်ႇ။ ပေႃးဝႃႉၵေႃႈထွႆ ထႆးၵေႃႈလႆႈၼႃႇ၊ ပေႃးဝႃႉဢမ်ႇထွႆၵေႃႈ ထႆးၵေႃႈလႆႈသိုပ်ႇဢုပ်ႇၵႂႃႇထႅင်ႈၵူၺ်းၼႃႇ။ ႁႂ်ႈထႆးၵႂႃႇတိုၵ်းဝႃႉၼၼ်ႉ တိုၼ်းတေဢမ်ႇတိုၵ်းၼႃႇ၊ တိုၼ်းတေဢမ်ႇတိုၵ်း ယွၼ်ႉပိူဝ်ႈသင်ၼႆ ဝႃႉမႃးယူႇလႅၼ်လိၼ်ထႆးၼၼ်ႉၼႆ ဝႃႉၼၼ်ႉ ဢမ်ႇလႆႈဢဝ်ၶူဝ်းၶွင်မိူင်းထႆးၼႆႉ ၸႂ်ႉပဵၼ်သုၼ်ႇယႂ်ႇ။ ဝႃႉၼႆႉ ဢဝ်တင်းမိူင်းၶႄႇသူင်ႇမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးတိုၵ်းၵၼ်မႃးၼႆ တေႁဵတ်းႁႂ်ႈမၢၼ်ႈၼႆႉ ဢိူမ်ႈၸမ်လႅၼ်လိၼ် ပိုၼ်ႉတီႈဢၼ်ဝႃႉယူႇၼၼ်ႉ ဝႃႉၵေႃႈတေဢဝ်မၢၼ်ႈမႃးယူႇၸွမ်းႁေၵေႃႈ ၵမ်းလိုၼ်းမႃး ဝႃႉၵေႃႈတေဢီးဢဝ်မၢၼ်ႈၼႆႉ ယူႇတႅၼ်းသိုၵ်းဝႃႉ။ ပေႃးပဵၼ်ၸိူင်ႉၼၼ်ၼႆ ပဵၼ်ပၼ်ႁႃမိူင်းတေႃႇမိူင်းယဝ်ႉၼႃႇ။ မၼ်းၸိုဝ်ႈဝႃႈ လူင်ပွင်ၸိုင်ႈထႆးလႄႈသိုၵ်းဝႃႉၵေႃႈယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၼႆႉ ဢမ်ႇလိူၵ်ႈသဵၼ်ႈတၢင်းတီႈတေပိုတ်ႇပၢင်တိုၵ်းတေႃႇသိုၵ်းဝႃႉၼႃႇ။ ဢၼ်ၵူၼ်းမိူင်းတႆးႁဝ်း ၶႂ်ႈႁၼ်တူၺ်းၼႃႇ ႁႂ်ႈဝႃႉလႄႈထႆးတိုၵ်းၵၼ်ၼႆၼႆႉ မၼ်းပဵၼ်လႆႈၼႃႇ၊ မၼ်းပႆႇတိုၵ်း။ ယွၼ်ႉပိူဝ်ႈသင်လႃႇၼႆ မၼ်းမီးဝႆႉလွၵ်းလၢႆးၶွင်မၼ်း မိူၼ်ၸိူင်ႉၼင်ႇ မိူင်းယႂ်ႇၼႆႉ တေလႆႈမီးလွင်ႈၵဵၼ်ႇၵၼ်ၼႃႇ။ ပေႃးတိုၵ်းၵေႃႈ ဢမ်ႇၸၢင်ႈထွႆဢႃႈၼႃႇ။ ပေႃးတိုၵ်းၵေႃႈ ၶိုၼ်းလႆႈထွႆၶိုၼ်း ၶိုၼ်းလႆႈဢုပ်ႇၶိုၼ်းၼႆ ပိူၼ်ႈဝႃႈ သေသၵ်ႉသီၶႃႈၼေႃႈ၊ သုမ်းသီလႄႈၼႃႈတႃပႅတ်ႈယဝ်ႉ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၶဝ်တိုၼ်းပႆၼႅဝ်းတၢင်းတီႈဝႃႈ ႁၵ်ႉသႃဝႆႉ၊ ၵူၺ်းၵႃႈ ဢဝ်ႁႅင်းသိုၵ်းၼႆႉမိပ်ႇ၊ ၵူၺ်းၵႃႈ ဢမ်ႇၸႂ်ႈတိုၵ်း၊ ဢဝ်ႁႅင်းသိုၵ်းၼႆႉၽိုတ်ႉၸိမ် ႁႂ်ႈၽၢႆႇၼိုင်ႈမီးတၢင်းၵူဝ်။ ဢၼ်ၼႆႉ မိူင်းထႆးၶဝ်လႆႈလဵၼ်ႈၸိူင်ႉၼႆ။ တႄႉဝႃႈ ပေႃးတေပဵၼ်ပၼ်ႁႃမႃး မိူင်းတေႃႇမိူင်း မၼ်းၼႃႇၸိုင် မၼ်းတေဢီးႁႂ်ႈဝႃႉလႄႈမၢၼ်ႈၼႆႉ မၼ်းမၼ်ႈၵႅၼ်ႇၵၼ်မႃး မၼ်းၶွတ်ႇၽၼ်းၵၼ် ဢၼ်မၼ်းမႃးတေႁႅင်းလိူဝ်ၵဝ်ႇ။ ပေႃးဝႃႈထႆးၵႂႃႇယိုဝ်းဝႃႉၼႆ ႁူႉဝႃႈမၼ်းတူၺ်းဝႃႉသေတႃႉ ဝႃႉၵေႃႈ ၼင်ႇႁိုဝ်တေဢမ်ႇလႆႈသုမ်းၶၢဝ်းယၢမ်းပွတ်းပွတ်းၼၼ်ႉၼႆ ဝႃႉၵေႃႈတေႁွင်ႉမၢၼ်ႈမႃးယူႇ။ ပေႃးမၢၼ်ႈမႃးယူႇၼႆ တေလႆႈတေႃႇသူႈၵၼ်ဝႃႈ ပၵ်းပိူင်လဝၢင်ႇပရထဵတ်ႈၼႆႉ ၵူတ်းမၢႆလဝၢင်ႇပရထဵတ်ႈၼႆႉ တေလႆႈတေႃႇသူႈၵၼ် လွင်ႈပၵ်းပိူင်။ မိူင်းထႆးယိုတ်းပၵ်းပိူင်ဢၼ်လႂ် မိူင်းမၢၼ်ႈ ယိုတ်းပၵ်းပိူင်ဢၼ်လႂ်ၼႃႇ။ တႄႉတႄႉ မၼ်းတေပဵၼ်ၼႂ်းပိုၼ်ႉတီႈမိူင်းတႆးၵေႃႈ ၵေႃႈတႆးမီးဢႃႇၼႃႇ မၼ်းၵေႃႈလႆႈဝႃႈ ပိုၼ်ႉတီႈဢႃႇၼႃႇသိုၵ်းမၢၼ်ႈၼႃႇ ဝႃႉၵုမ်းၵမ်ၼႆႉ တေလႆႈဝႃႈၸိူင်ႉၼႆၼႃႇ။ မိူင်းၼႆႉ ၶဝ်ၸိုဝ်ႈၼႂ်းမိူင်းတႆး ၵေႃႈမိူင်းတႆးၼႆႉၼၼ်ႉ မၼ်းပဵၼ်လၢတ်ႈဢၼ်ၼိုင်ႈၵူၺ်း မၼ်းဢမ်ႇၸႂ်ႈၸိုင်ႈမိူင်း မၼ်းဢမ်ႇၸႂ်ႈပရထဵတ်ႈၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ တႆးႁဝ်းမီးလူင်ပွင်ၸိုင်ႈႁင်းၵူၺ်းႁဝ်း မီးသိုၵ်းႁင်းၵူၺ်းႁဝ်း ႁူမ်ႇလူမ်ႈႁင်းၵူၺ်းႁဝ်းၼႆ တေပဵၼ်ထႅင်ႈမဵဝ်း။ မိူဝ်ႈလဵဝ်ၼႆႉ သိုၵ်းတႆးၵေႃႈ မၼ်းပဵၼ်သိုၵ်းလုၵ်ႉၽိုၼ်ႉဢၼ်ၸုမ်းၼိုင်ႈၵူၺ်း မၼ်းဢမ်ႇၸႂ်ႈသိုၵ်းလူင်ပွင်ၸိုင်ႈ။ ၵမ်းၼႆႉ ၽၢႆႇလူင်ပွင်ၸိုင်ႈႁဝ်းမႃးၵေႃႈ လူင်ပွင်ၸိုင်ႈမိူင်းတႆးမႃးၵေႃႈ ပဵၼ်မၢၼ်ႈၵေႃႉတႅင်ႇတင်ႈမၼ်းၵူၺ်း။ မိူၼ်ၸိူင်ႉ တွၵ်ႇတႃႇလိၼ်းထုတ်ႉၶဝ်ၸိူဝ်းၼၼ်ႉ မိူၼ်ၸိူင်ႉၼင်ႇ တွၵ်ႇတႃႇ ဢၼ်ၼၼ်ႉ ၶဝ်ၸိူဝ်းၼၼ်ႉ တီႈၶဝ်ယၢမ်ႈပူၼ်ႉမႃး တီႈပဵၼ်မႃးၶႃႈ မူၼ်ႈတၢင်းၶႃႈၼေႃႈ။ ၶဝ်လႆႈၸိုဝ်ႈငၢႆႈၵူၺ်းၵႃႈ ဢႃႇၼႃႇၼၼ်ႉ ယူႇတီႈသိုၵ်းမၢၼ်ႈၼႃႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းၸိူင်ႉၼႆၼႆႉ တႄႇဝႃႈ မိူင်းထႆးလႄႈသိုၵ်းမၢၼ်ႈၼႆႉ ၶိုၼ်းၸမ်ၸႂ်ၵၼ်မႃးယဝ်ႉၼႃႇ။ ဢမ်ႇၸႂ်ႈဝႃႈၽွမ်ႉၵၼ်ၵေႃႈ ၵူၺ်းဝႃႈၸမ်ၸႂ်ၵၼ်မႃး။ ယွၼ်ႉပိူဝ်ႈမိူင်းထႆးၼႆႉ ၶဝ်တူၺ်းႁၼ်ဝႃႈ သိုၵ်းမၢၼ်ႈၼႆႉ မၼ်းတိုၵ်ႉမီးဢႃႇၼႃႇပႃႇဝႃႇ တႃႇတေႁၵ်ႉသႃဝၢၼ်ႈမိူင်းၼႆႉၵႂႃႇလႆႈထႅင်ႈ၊ တႃႇတေသိုပ်ႇယိပ်းၵုမ်းၵမ်ဝၢၼ်ႈမိူင်းၵႂႃႇလႆႈထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းမိူင်းထႆးၵေႃႈ ပႅတ်ႈၸၢဝ်းၶိူဝ်းၵေႃႈ ဢမ်ႇၸၢင်ႈပႅတ်ႈၵေႃႈ ယွၼ်ႉပိူဝ်ႈၸၢဝ်းၶိူဝ်းၼႆႉပဵၼ်ႁူဝ်ၼႃႇ ၶွင်ပိူၼ်ႈထႆးႁွင်ႉဝႃႈ ရၢတ်ႉၵၼ်ႇသူၼ်းၼႆႉ ပဵၼ်ပိုၼ်ႉတီႈဢၼ်တေႁပ်ႉ ဝႃႈၵွၼ်ႇတေမႃးထိုင်မိူင်းထႆးၼႆႉ ႁႂ်ႈၸၢဝ်းၶိူဝ်းယူႇထၢၼ်ႈတၢင်း။ မိူင်းၶႄႇၵေႃႈ ႁဵတ်းၼၼ်ၵူၺ်းၼႃႇ။ မိူင်းၶႄႇၵေႃႈ မီးတူဝ်တႅၼ်းၶွင်မိူင်းၶႄႇ မီးဝႆႉယူႇ လွမ်ႉႁွပ်ႈမၼ်းဝႆႉၵူႈၽၢႆႇၼႃႇ။ ပေႃးဝႃႈၶႄႇလႆႈ TNLA ၶဝ်ႈမႃးထႅင်ႈတၢင်းၼိုင်ႈၼႆ ၸင်ႇဝႃႈ မိူဝ်ႈလဵဝ်ၼႆႉ TNLA ၼႆႉ ၶတ်းၸႂ်ပုတ်ႇပၢင်တိုၵ်းတေႃႇတပ်ႉသိုၵ်းၶၢင်ၼႆႉ ႁႅင်းလႄႈ TNLA ၶတ်းၸႂ်မွၵ်ႈၵႃႈၼႆႉလႃႇၼႆ ၶႃႈယုမ်ႇယမ်ဝႃႈ TNLA ၼႆႉ ပဝ်ႉမၢႆသုင်သုတ်းၶွင်မၼ်းၼႆႉ မၼ်းႁႂ်ႈၶၢင်တိုၵ်းမၼ်း။ ပေႃးၶၢင်တိုၵ်းမၼ်း မၼ်းတေမီးၶေႃႈဢၢင်ႈဢဝ်ၶႄႇၼႆႉၶဝ်ႈမႃးၼႃႇ။ ယွၼ်ႉပိူဝ်ႈဝႃႈ ၶၢင်ၼႆႉ မၼ်းထွမ်ႇၶႄႇၼႃႇ၊ ၶၢင်ၼႆႉ မၼ်းထွမ်ႇၶႄႇ၊ ၶၢင်ၼႆႉ ႁဵတ်းၵေႃႉတႃဝၼ်းတူၵ်း၊ ၶၢင်ၼႆႉ ႁဵတ်းၵေႃႉ PDF NUG ၶဝ်။ တွင်းဝႃႈ ဢၼ်ၼၼ်ႉလႄႈ ပဵၼ်ပဝ်ႉမၢႆၶွင် TNLA ၶႂ်ႈႁႂ်ႈမၼ်းပိုတ်ႇပၢင်တိုၵ်းဢႃႈ။ ပေႃးပိုတ်ႇပၢင်တိုၵ်းမႃးၼႆ ပေႃးတိုၵ်းၵၼ်ၼႂ်းမိူင်းတႆးၼႆ ႁႅင်းၶၢင်ၼၼ်ႉ မၼ်းတေမႃးဝႆႉႁႅင်းၵူဝ်းၵၢင်ႉ၊ တေပႃးမႃးႁႅင်းဝႃႉ၊ ၶႃႈယုမ်ႇဝႃႈ တေမီးသၢမ်ၸုမ်းၶႃႈ။ ၵမ်းၼႆႉ ဢၼ်တေယူႇၽၢႆႇသိုၵ်းၶၢင် KIA ၼၼ်ႉၼႃႇ တေမီး PDF ၼႃႇ၊ တေမီး PDF လႄႈ သိုၵ်းၶၢင်။ ရၶႅင်ႇၼႆႉၵေႃႈ မၼ်းတေဢမ်ႇပေႃးၸိမ်ၸွမ်း တီႈရၶႅင်ႇၵေႃႈ တေယူႇဝႆႉ ၵေႃႈ မၼ်းတေဢမ်ႇပေႃးၸိမ်ၸွမ်း။ ပေႃးႁဵတ်းၸိူင်ႉၼၼ်မႃးၼႆ သိုၵ်းၶၢင်ၼၼ်ႉ တေၺႃးႁုပ်ႈၵူႈၽၢႆႇဢႃႈ။ ၸင်ႇဝႃႈ ၶၢင်ၼႆႉ ယိူၼ်ႉတႄႉယိူၼ်ႉဝႃႈ ၼင်ႇႁိုဝ်တေဢမ်ႇလႆႈတိုၵ်း TNLA ၼၼ်ႉ ၶၢင်ၼႆႉ ဢူတ်းထူၼ်ႈဢူတ်းၵၼ်ႈ ယိူၼ်ႉတႄႉတႄႉဝႃႈႁႃႉ။ မၼ်းမိူၼ်ၼင်ႇတၢင်း RCSS ဢႃႈ ငဝ်းလၢႆးၶၢင် ဢႃႈ တၢင်း RCSS ငဝ်းလၢႆးၶၢင်မိူၼ်ၵၼ်။ RCSS ၼၼ်ႉ ၼင်ႇႁိုဝ်တေဢမ်ႇလႆႈတိုၵ်းၼၼ်ႉ မၼ်းၶတ်းၸႂ်ငူပ်ႉငီႉတၢၼ်ႇႁိုဝ်ဢႃႈ၊ မၼ်းၶတ်းၸႂ်ငူပ်ႉငီႉတေႃႇ SSA ၶတ်းၸႂ်ငူပ်ႉငီႉတေႃႇ TNLA ၶဝ်ၼႆႉ ၸႂ်ႉၶၢဝ်းယၢမ်းၼမ်တႄႉတႄႉ။ ၵူၺ်းၵႃႈ ဢမ်ႇပဵၼ်ၵၢၼ်မႃးသေပွၵ်ႈ။ ယွၼ်ႉပိူဝ်ႈဝႃႈ ဢုပ်ႇၵၼ်ပွၵ်ႈလႂ်ၵေႃႈ သူထွႆလႆႈ သူထွႆလႆႈ ၵႂၢမ်းၶဝ်ၼႆႉၵူၺ်း။ မိူၼ်ၸိူင်ႉၼင်ႇ ၶၢင်ၼႆႉၵေႃႈ မိူၼ်ၼၼ်ၵူၺ်းၼႃႇ။ ၶၢင်ၼႆႉၵေႃႈ ၶုၼ်ဢူးၼေႃႇပူႇၵေႃႈ ဢွၵ်ႇမႃးလၢတ်ႈၼေႃႈ ၽၢႆႇၶၢၼ်ပၢၵ်ႇၶွင်သိုၵ်းၶၢင်ၼႆႉ။ ၵမ်းၼႆႉ ၵုၼ်းမေႃႇၵေႃႈ ဢွၵ်ႇမႃးလၢတ်ႈ၊ ဢိၼ်ႇပလႃႉၵေႃႈ ဢွၵ်ႇမႃးလၢတ်ႈၼႆႉ ၽူႈၼမ်းလူင်သၢမ်ၵေႃႉၼႆႉ ဢွၵ်ႇမႃးလၢတ်ႈဢဝ်ဝႃႈ ဢိၼ်ႇပလႃႉဝႃႈႁိုဝ်လႃႇၼႆ တၢင်းၼိူဝ်ၼႆႉ ႁဝ်းလူဝ်ႇဢုပ်ႇၵၼ်၊ ႁဝ်းလူဝ်ႇဢုပ်ႇၵၼ်တႄႉ။ တၢင်းတႂ်ႈၼႆႉ လူဝ်ႇၶၢမ်ႇၸဵပ်းၼေႃႈ၊ ၶဝ်ဝႃႈ တီႈၶၢမ်ႇၼၼ်ႉၶႃႈၼေႃႈ၊ ၶၢမ်ႇၸဵပ်း ၶၢမ်ႇႁႂ်ႈၶဝ်ႁဵတ်းႁၢႆႉၵွၼ်ႇ၊ ပဵၼ်ႁၢင်ႈယဵၼ်ၵၼ်ႉၵႂႃႇၵွၼ်ႇ။ မိူဝ်ႈၼႆႉ ၶၢင်ၼႆႉ မၼ်းၶႂ်ႈယဵၼ်ၵၼ်ႉၼႆႉ မၼ်းၶႂ်ႈထိုင်သုတ်းၶိတ်ႇ မၼ်းၶႂ်ႈထိုင်တီႈတိုၵ်းမၼ်းဢႃႈ။ ၶၢင်ၼႆႉ မၼ်းယဵၼ်တေႃႇ TNLA ၼႆႉ ၵူၺ်းၵႃႈ မၼ်းမီးတၢင်းလိူၵ်ႈဢႃႈ။ ပေႃးမၼ်းပိုတ်ႇပၢင်တိုၵ်းပုပ်ႉၼႆ ၶၢင်ၼႆႉ မၼ်းၸႂ်ႈ TNLA မၼ်းၸႂ်ႈမၼ်းၸုမ်းလဵဝ်ၵူၺ်းၼႃႇ။ မၼ်းတေပႃးမႃးၵူဝ်းၵၢင်ႉ၊ မၼ်းတေပႃးမႃးဝႃႉ UWSA ၼႃႇ။ လိမ်ႇလီၼႆႉ တင်ႈပႃးမႃး ၶႄႇၸိမ်ၸွမ်းတၢင်းၼႂ်းမၼ်းထႅင်ႈ။ မၼ်းတေပႃးမႃးတူဝ်ၼႆႉ TNLA ၵေႃႈႁူႉဝႃႈ ၼႂ်းၶၢဝ်းယၢမ်းၼႆႉၼႆႉ ပေႃးလိုပ်ႈသိုၵ်းၶၢင်လႆႈၼႆ ပဵၼ်ၽွၼ်းလီတႃႇ TNLA ၼႆႉၼႆႉၼႃႇ၊ ပဵၼ်ၽွၼ်းလီတႃႇ TNLA ၼႆႉၼွၼ်းၼႆႉ။ သိုၵ်း TNLA ၶဝ်တူၺ်းႁၼ်ငဝ်းလၢႆးဢၼ်ၼႆႉ။ ၶၢင်ၼႆႉသမ်ႉ ပေႃးမၼ်းတိုၵ်း ပိုတ်ႇပၢင်တိုၵ်းယႂ်ႇတီႈတေႃႇ TNLA ၼႆႉ မၼ်းတေဢမ်ႇလႆႈတိုၵ်းၶၢဝ်းယၢမ်းပွတ်းပွတ်းလႆႈ မၼ်းတေပေႉဢမ်ႇလႆႈၼႃႇ။ ပေႃးမၼ်းမႃးတိုၵ်းၵွၼ်ႇ မၼ်းတေၸၼ်ၶၢဝ်းယၢမ်းယၢဝ်း မိူၼ်ၸိူင်ႉၼင်ႇ RCSS ဢႃႈ။ RCSS ၼၼ်ႉ တိုၵ်းၵၼ်တင်း TNLA ၼႆႉ မိူဝ်ႈၸဝ်ႉၼႆႉ ဝူၼ်ႉဝႃႈ တေဢဝ်ၶၢဝ်းယၢမ်းပွတ်းပွတ်းလႆႈ တိုၵ်းၵၼ်ၵေႃႈ ဢုပ်ႇၵၼ်လႆႈၼႃႇ။ ၸဝ်ႈသိုၵ်းဝႃႈ ႁဝ်းတိုၵ်းတႃႇဢုပ်ႇ ဢုပ်ႇဝႆႉတႃႇဢွင်ႇပေႉၼႆႉ ပေႃးဢုပ်ႇမႃးၵေႃႈ ႁႂ်ႈႁဝ်းယူႇႁႂ်ႈပေႉၼႃႇ၊ ပေႃးတိုၵ်းၵေႃႈ တိုၵ်းႁႂ်ႈတႃႇဢုပ်ႇ ပေႃးဢုပ်ႇမႃးၵေႃႈ ႁႂ်ႈႁဝ်းဢွင်ႇပေႉၼႆ။ ၵမ်းၼႆႉ RCSS ၼႃႇ သင်ၸိူဝ်ႉဝႃႈ ၼႂ်းဝူင်ႈၵၢင် TNLA လႄႈ RCSS ၼႃႇ မၼ်းတေယဝ်ႉၵၼ်ၼေႃႈ၊ TNLA ၵေႃႈယွမ်းဢုပ်ႇဢႃႈ။ ၵူၺ်းၵႃႈ မၼ်းၸိမ်မႃးပႃးၵူဝ်းၵၢင်ႉ မၼ်းၸိမ်မႃးပႃး ဢွၼ်တၢင်းသုတ်းတႄႉ မၼ်းၸိမ်မႃးပႃး ပႃႇတီႇမႂ်ႇသုင်ၸိုင်ႈတႆး ၵမ်းလိုၼ်းမႃး ၸိမ်မႃးပႃးၶၢင် ၵမ်းလိုၼ်းမႃး ၸိမ်မႃးပႃးၵူဝ်းၵၢင်ႉ ၵမ်းၼႆႉ ၸိမ်မႃးပႃးဝႃႉ လိူမ်ႈလီ ၵမ်းလိုၼ်းမႃး ၸိမ်မႃးပႃးမၢၼ်ႈပႃးထႅင်ႈၼႆ။ ၵမ်းလိုၼ်းမႃး RCSS မီးတၢင်းလိူၵ်ႈၶႃႈ ၵေႃႈလႆႈထွႆၶိုၼ်းၶႃႈ ထွႆၼႃႇ ထွႆၼႆႉ ဢမ်ႇၸႂ်ႈဝႃႈ ထွႆၼႂ်းမိူင်းတႆးပွတ်းႁွင်ႇၼႆႉ ထွႆမိူင်းတႆးပွတ်းၸၢၼ်းမႃး လၢႆၸႄႈဝဵင်းၶႃႈ။ မိူၼ်ၸိူင်ႉၼင်ႇ မိူင်းၵိုင် မိူင်းၼွင် ၵေးသီး လၢႆးၶႃႈၼႆႉ လႆႈထွႆၵႂႃႇသီႇဝဵင်းၶႃႈၼႃႇ။ ၼႂ်းမိူင်းတႆးပွတ်းၸၢၼ်းၼႆႉ လႆႈထွႆသီႇဝဵင်းၶႃႈ။ မိူဝ်ႈလဵဝ်ၼႆႉ လၢမ်းမႃးထိုင် ၼမ်ႉၸၢင် ပၢင်တိုၵ်းၼႆႉ ၵႂႃႇတၢင်းႁူဝ်ပူင်းၼႃႇ ၵႂႃႇတၢင်းမိူင်းပဵင်း လုၵ်ႉၸွၵ်ႇ တူၺ်းတီႈၼႆႈၼႃႇ ဝႃႈ RCSS ၼၼ်ႉ ၵမ်းလိုၼ်းမၼ်းလႆႈထွႆဢႃႈ မၼ်းထွႆဢမ်ႇလႆႈ ပေႃးဢမ်ႇထွႆၼႆ ႁႅင်းႁဝ်းၼႆႉ ႁဝ်းလူဝ်ႇၵဵပ်းဝႆႉတႃႇတိုၵ်းသိုၵ်းမၢၼ်ႈ ႁွမ်ဝႆႉတႃႇတိုၵ်းသိုၵ်းမၢၼ်ႈ။ ၵူၺ်းၵႃႈ ႁဝ်းဢမ်ႇလႆႈတိုၵ်းသိုၵ်းမၢၼ်ႈၼႆ တေတိုၵ်းႁဝ်းၶိူဝ်းလဵဝ်ၼႆ တေတိုၵ်းႁဝ်းၵူၼ်းမိူင်းလဵဝ်ၼႆ မၼ်းမီးတၢင်းလိူၵ်ႈ ၵေႃႈလႆႈထွႆၶိုၼ်းၶႃႈ။ TNLA ၼႆႉ မၼ်းပႆၼႅဝ်းတၢင်း တီႈ RCSS ယၢမ်ႈပဵၼ်မႃးယဝ်ႉ။ ၶၢင်ၼႆႉၵေႃႈ မၼ်းမီးတၢင်းလိူၵ်ႈ ၵမ်းလိုၼ်းမႃး ၶၢင်ၵေႃႈၸင်ႇလႆႈထွႆ ပေႃးဝႃႈ TNLA ၶဝ် ဢူၺ်းလီမၼ်းၼႆႉ ၶဝ်ႈမႃးမၢင်ႇတဵမ်တီႈၼႆႉ ၶၢင်ၼႆႉ မၼ်းထွႆဢမ်ႇယူႇလႆႈၼႃႇ မၼ်းထွႆဢမ်ႇယူႇလႆႈ။ ယွၼ်ႉပိူဝ်ႈသင်လႄႈ ၶႃႈဝႃႈၼၼ်ၼႃႇၼႆႉ မိူဝ်ႈလဵဝ်ၼႆႉ ၶၢင်ၼၼ်ႉ ပိုတ်ႇပၢင်တိုၵ်းတေႃႇသိုၵ်းမၢၼ်ႈၼႂ်းမိူင်းၶၢင်ၼႆႉ မၼ်းၶႂ်ႈဝႃႈ တွတ်ႇၸူဝ်ႈမိူင်းၶၢင်ဢႃႈၼႃႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈဢဝ်ၽိူမ်ႉႁႅင်းဢီးၶဝ်ႈမႃးထႅင်ႈ မိူၼ်ၸိူင်ႉၼင်ႇ ဢၼ်တၼ်းတၼၢႆးၼႆႉ မိူဝ်ႈလဵဝ်ၼႆႉ မၢင်ႁႅင်းၼႆႉ တင်းတၼၢႆးႁေၼႃႇ ၵမ်းၼႆႉ သိုၵ်းမၢၼ်ႈၼႆႉ ၶိုၼ်းၽိူမ်ႉမႃးထႅင်ႈ တင်းပမေႃႇၸိူဝ်းၼႆႉၵေႃႈ တိုၵ်ႉမၢင်ၵၼ်ၼေႃႈ မိူင်းမွၵ်ႇၼႆႉၼႃႇ တင်းမိူင်းမွၵ်ႇၼႆႉၵေႃႈ မၢင်ၵၼ်။ ၵမ်းၼႆႉ